ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႃႈယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်းၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇ တွၼ်ႈလႅင် လုၵ်ႈဢၵ်ႉၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႃႈမႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပီႈၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်သိုၼ်ႇၵတ်းၼႆႉ။ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈ ၵူဝ်လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပွၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇသလဵင်ႇ ယၢမ်းတႅမ်ႇယေႃး လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆး သွင်ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႆႉတႄႉ ၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇပၢင်ႇ ၼေႃႈ မၢင်ငၢမ်းၵုသူဝ်ႇယႂ်ႇ ၺီႈၼၢင်းပႅင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးယဝ်ႉၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈသိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵွၼ်းၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ။ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ ၸင်ႇဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသူးတွင်းထိုင်ၶႃႈဢေႃႈ ၶႃႈဢေႃႈၼေႃႈ။ ငေႃးတေႃႇငေႃး ၽၵ်းၵုတ်ႉၸေႃး လေႃးၵုင်ႇ ငၢႆႈပိူဝ်ႈယၢမ်ႈ ဢၢမ်ႈပိူဝ်ႈဢမ်ႇပွင်ႇ ငၢႆႈဝႃႈငၢႆႈ ဢၢႆၵိၼ်ၵူၺ်ႈ ယင်းလႆႈပွၵ်ႈပိူၵ်ႇ ငၢႆႈပိူဝ်ႈႁူႉ လူႉပိူဝ်ႈဢမ်ႇမေႃ ငူမ်းပႃမိူဝ်ႈၼမ်ႉၶုၼ်ႇ တၢၵ်ႇၽႃမိူဝ်ႈလႅတ်ႇဢုၼ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ႁူမ်ႈလူၺ်ႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၶႄႇၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ႁဝ်းႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း။ ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်တိူင်းပၢင်း လႅၵ်ႈလၢႆႈပိၼ်ႇလၢႆႈ ပၢႆႁူႉပၢႆမေႃ ပၢႆႁူႉပၢႆႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၶျၢမ်းထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း၊ ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်း တၢင်ႇၵူမ်ႈၵွမ်ႈ ၼွမ်းဝႆႈ ၵုင်ႇၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး။ ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ ၵုင်ႇသြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ် ၵုင်ႇၵူၼ်းမုၼ်ငဝ်း သြႃႇသမႃး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရီး သီႇဝိၸႆး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရီး သီႇဝိၸႆး ၵုင်ႇၵူၼ်းမုၼ်ငဝ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရီး သီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈ ၸဝ်ႈမိူင်း ၸဝ်ႈဢိူင်ႇ ၸဝ်ႈယေး ၸဝ်ႈၶုၼ်ယႂ်ႇ ၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ပႃႇရမီႇ သြႃႇသမႃး ၶူးဝႃး ၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇထီႇပႃႇရမီႇ သၸ်ႉၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇ သြႃႇသမႃး ၶူးဝႃး ၸဝ်ႈႁဝ်းၶႃႈ သေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ် ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတိ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ် ၶုၼ်ဝၼ်း ၵႃႈပဵၼ် သမ်ႇမႃႇတေႇဝ ၽီထွတ်ႈ ၽီမျၢတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁွတ်ႈၽႅဝ်ပႃး သြႃႇသမႃး ၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ၊ 50 သြႃႇပႃႈလင်၊ 70 သြႃႇငဝ်ႈ၊ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉၵီႈ ၼမေႃးသူႇၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၶတ်းဢဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသြႃႇ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမရေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်ႉ ၵျၢမ်းယႃႈ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ လွႆလူင် သဝ်မိူင်းၽီ ပႂ်ႉသတ်ႉတရႃႇ ၽၢၼ်တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉမွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ၽီမိူင်း ၽီပႂ်ႉမူၺ်တေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီႇၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈ ၽီမျၢတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃးယွၼ်းၽိတ်ႈပၢင်း ႁွတ်ႈၽႅဝ်ပႃး ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၵၢၼ်ဝၢၼ်ဝႆႉ ႁဵတ်းဢၢင်ႈသၢင်ႈပွင်ဝႆႉ ၸၢတ်ႈလႂ်ၽၢၼ်လႂ်ၵေႃႈယဝ်ႉ ၶႅၼ်းတေႃႈလႆႈပဵၼ်မႃးမျၢတ်ႈ ထွၵ်ႈမႃးမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၶတ်း ၶႂ်ႈယဵၼ်ၶႂ်ႈတူဝ်ႈ ၶႂ်ႈတွၼ်းပုၼ်ႈၽွၼ်း ၵုင်ႇၵူၼ်းမုၼ်ငဝ်း ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈယူႇလီၵိၼ်ဝၢၼ် လုၵ်ႈလၢၼ်ၼၼ်ႉၵေႃႈ ႁႂ်ႈဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တီႈပၢတ်ႉထၼႃႇ သူးတွင်းထိုင် ဢထိၵ်ႉထၢၼ်ႇ ၵၢဝ်ႇထိုင်ၼၼ်ႉၵေႃႈ ၶႅၼ်းတေႃႈ ႁႂ်ႈၸဵဝ်းလႆႈပဵၼ် ၽွၼ်းလီဢႃႇယု ၽွၼ်းလီမျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီ ႁႂ်ႈမၢၵ်ႈမီး ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ တင်းသူတင်းႁဝ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ထမ်း ပၼ်ၶမ်းပၼ်ထမ်း ပၼ်သိၼ်ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ တၢင်းၵႃႉတၢင်းၶၢႆ ယႃႇပေလႆႈတူၵ်းတၢင်းလီဢၢႆ ၼႂ်းပၢၼ်ၵူၼ်းမဝ်ႇၵႃး ႁႂ်ႈမီးဢမျၢတ်ႈၼမ်တွၼ်းၸွမ်းမႃး ၼၼ်ႉၵေႃႈ တၢင်းယူႇလီလႄႈ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈဢၢပ်ႈပၼ် တၢင်းမဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ၵူၼ်းႁဝ်း ၸေးၸုင်ႇ ဢႃႇယုၽွၼ်းလီ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း မီးၸူၵ်ႈမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈ ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းယၢမ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်း လိူၼ်ႁႃႈၼႆလႄႈ လႆႈဢဝ်ၼမ်ႉၵႂၢမ်းလင်ႇၵႃႇၵပျႃး ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၸၢႆးၽႃႉလင် ဝွၵ်းဝၢၵ်ႈပဵၼ်လင်ႇၵႃႇၵပျႃး ယုၵ်ႉယွင်ႈၵုင်ႇၵုၼ်းမုၼ်ငဝ်း ၽူႈပဵၼ်ပေႃႈမႄႈၸဝ်ႈၵျေးၸူး မဝ်ႇၵႃး ႁူပ်ႉထူပ်းၺႃး လႆႈဢဝ်လၢႆးႁႂ်ႈၵွင်မွင်းတႆး လေႃႇမုၼ်တူၼ်ၸႂ်ပၼ်သေလႄႈ ၼမ်ႉၵႂၢမ်းမႄႈထဝ်ႈၼၢင်းၼၢင်း ၸႂ်ထိုင် ၸၢႆးမီးယူႇလႂ်ဝႃႈ ပိူၼ်ႈၸႂ်ထိုင်ၼႃဝႃႈ ၽႂ်လႆႈၶိၼ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်သီႇႁဝ်းတေမႃးၼႃႈ လိူၼ်ဢွၵ်ႇတေမႃးၼႃႈ လိူၼ်ဢွၵ်ႇဝႃႇၵေႃႈယဝ်ႉ 11 ဢွၵ်ႇဝႃႇၵေႃႈယဝ်ႉ လိူၼ်သီႇၵေႃႈယဝ်ႉ လိူၼ်ႁႃႈၵေႃႈ ၸမ်တေၼႆႉထႅင်ႈ တမ်းပႆႇလႆႈၶၢဝ်ႇငၢဝ်း။ မိူဝ်ႈလဵဝ်ၼႆႉ ပိူၼ်ႈတွင်ႈထၢမ်ဢဝ်လူး မႄႈထဝ်ႈၼၢင်းၼၢင်း ၸႂ်ထိုင်ပီႈၸၢႆးမီးယူႇလႂ်ၶႃႈဝႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဢင်ႇၵႃႇဝၼ်းၵၢၼ်း တီႈ 31 ၼႂ်းဝၼ်းလိုၼ်းသုတ်း လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁႅင်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈတေၸဵဝ်းဢွင်ႇ ပွင်ႇဝႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ လိူၼ်ႁႃႈ ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇ သပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်း ႁူပ်ႉထူပ်းၺႃး ၵျႃႇတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇၼၼ်ႉတႄႉ လိူၼ်လႂ်ၵေႃႈယဝ်ႉၶႃႈ ဢႃႇၼႃႇလိူၼ်မူၼ်း ပႄႉဝၼ်းပႅတ်ႇၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈလႆႈ မိူၼ်ၼင်ႇ ၵျႃႇသပတေး ဝၼ်းၽတ်းတီႈ 2 ၼႂ်းလိူၼ်ႁူၺ်ႇတီႈ 4 ၼႆႉ တေႁူပ်ႉထူပ်းၺႃး လိူၼ်ႁႃႈမူၼ်း ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ ၵူဝ်ၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈၼေႃႈ။ ၼႂ်းဝၼ်းတီႈ 2 ၼႆႉၶႃႈ ပၢႆပေႃး ၽူဝ်လူဝ်ႇၵႂႃႇၵႃႉၵႂႃႇၶၢႆ ၼႂ်းၵႄႈၵၢင်ၵူၼ်းယိပ်းၵူၼ်းၵိုၼ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး ယူႇၼႂ်းၵႄႈၵၢင်ၵူၼ်းယိပ်းၵူၼ်းၵိုၼ်း ၵူဝ်လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၵူဝ်လႆႈတူၵ်းတၢင်းလူႉသုမ်း ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်း လုၵ်ႈလၢင်းလူဝ်ႇၵႂႃႇတႃႈပႆတၢင်း ၵႂႃႇလႄႇၸွမ်းတႆးၵေႃႉတႆးသေႇ ၸႃႉၸိူဝ်းၼႆႉ လိူၼ်မူၼ်းၼႆႉ ပိူၼ်ႈတေတႆႈၵၼ်တင်းၼမ်ၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ ၼင်ႇႁိုဝ်ႁဝ်းၶႃႈၼၼ်ႉ တေဢမ်ႇလႆႈယူႇၼႂ်းၵႄႈၵၢင် တီႈမီးၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ လူင်းဢလၢင်း လွင်ႈလႂ် ၼင်ႇႁိုဝ်ႁဝ်းတေမီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈပုၼ်ႈၽွၼ်း ႁဝ်းလႆႈပူႇၸေႃႇၵူဝ်းၵႆႇတႆႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း သေႃႉသူၼ်းပၼ်ႁႂ်ႈၵေႃႉတီႈလႆႈတႆႈၼၼ်ႉ မီးမၢၵ်ႇႁူဝ်ၸႂ် တီႈမီးတၢင်းႁတ်းႁၢၼ် ပွင်ၵၢၼ်တႃႇတီႈတေႁႃလဵင်ႉတွင်ႉ ဢမ်ႇဝႃႈပီႈပီႈၼွင်ႉၼွင်ႉ မွၵ်ႇလၢတ်ႈပၼ်ၵၼ်ၶႃႈ ႁႂ်ႈလႆႈၵူဝ်းၵႆႇတႆႈၵၼ် ၼႂ်းလိူၼ်ႁႃႈမူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵူဝ်းၵႆႇတႆႈၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်း မေးယႃႉၶႂၢၵ်ႈသွင်ႇ ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႇ တေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်းလႄႈ ဢမ်ႇလီတေၸႃႉသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉတီႈႁႆႈတီႈသူၼ်ၶႃႈ။ လီငိူင်ႉဝႄႈ ၽီၵိၼ်ပဵတ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ ၵွပ်ႈပိူဝ်ႈၸွမ်းၼႂ်းသုၵ်ႈသိုၵ်းပိုၼ်း ဢႃႇၼႃႇၶွင်လိူၼ် 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းၼႆလႄႈ တၢင်းႁိူဝ်ႈႁိူင်းပိူင်းသႂ်ၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇႁူဝ်ႁူၵ်းပၼ်ၶိုၼ်ႈ လႆႈလီဢေႃႈ။ ဝၼ်းလီၼိမ်ပႄႉ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ဢမ်ႇၸႂ်ႈဝၼ်းတူၵ်းတၢင်းလူႉသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 10 ၸိုဝ်ႈထလိတ်ႉ ထေႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်ႉတႃသီသူပ်း ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်ပႃး တေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပဵၼ်ယၢၼ်သူၵၼ် ၵူၺ်းၼႃႇ ႁႂ်ႈမီးမဵတ်ႉတႃႇမဵတ်ႉတႃႇယူႇလူၺ်ႈၵၼ် မွင်ၵေႃႉဢမ်ႇပွင်ႇၸႂ် ဢမ်ႇမီးတီႈၵူဝ်ယမ်ၼပ်ႉယမ်ၵူဝ်းၵႂၢႆႇ ႁဵတ်းၵႂႃႇႁဵတ်းမႃး ဢဝ်ငိုၼ်းၶမ်းၼၼ်ႉၼႃႇ ပီႈၼွင်ႉၵၼ် လႆႈမႃးၶိုၼ်းပဵၼ်ယၢၼ်သူၵၼ် တႆးၵေႃႉၵၼ် ၶိုၼ်းမႃးပဵၼ်ယၢၼ်သူၵၼ် ၵူၼ်းႁိူၼ်းလဵဝ်ၵၼ် ဝၢၼ်ႈလဵဝ်ၵၼ် ၸိူဝ်ႉၶိူဝ်းလဵဝ်ၵၼ် ၶိုၼ်းမႃးပဵၼ်ယၢၼ်သူႇၵၼ် ၵွပ်ႈပိူဝ်ႈၽိတ်းၵၼ် မေႃးမႄးၵၼ် ၵဵဝ်ႇလူၺ်ႈလွင်ႈငိုၼ်းၶမ်း။ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် တေၶိုင်ပွင်ပၼ်ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႂၢႆႇၼၼ်ႉ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလႆႈဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇဝႃႈၽူဝ်မေး ဢမ်ႇဝႃႈပီႈၼွင်ႉ တင်းၽူဝ်လႄႈတင်းမေးၵေႃႈယဝ်ႉ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ၸွႆႈထႅမ်ပၼ်ၶဝ် ၶဝ်ၵေႃႈႁူႉၵုင်ႇႁူႉမုၼ် ၶဝ်လႆႈဢဝ်ၵႂႃႇလူင်းဢလၢင်းလွင်ႈလႂ်ၵေႃႈ ၼင်ႇႁိုဝ်တေမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းတီႈလႆႈၶိုင်ပွင်ပၼ်ၼႆႉ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် တွင်ႈထၢမ်တီႈၼၼ်ႈ လႄႈ ၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ မွင်ၵေႃႉမီးတီႈၵူဝ်းၵႂၢႆႇတူၺ်းဢဝ်ၶႃႈ ပီႈၼွင်ႉ မၢပ်ႇၵၼ်မႂ်ၵၼ် ပႃးၵၼ်ၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ႁႅမ်ၵၼ်ငႅၼ်းၵၼ် ယႃႉတဝ်ၵဝ်း ဢဵၼ်းဢၼ်တီႈတေဢဝ်တၢႆဢဝ်ပဵၼ်ၵၼ်ႁႂ်ႈလႆႈ ၼၼ်ႉမၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်း ပႃႇၼႃႇတိပႃႇတႃႇ ပိၺ်ႇၸသီႇလႁႃႈပႃး ၵမ်းႁဝ်းၵေႃႈတေႁူပ်ႉထူပ်းၺႃး ႁႅမ်ၵၼ်ငႅၼ်းၵၼ် ၼၼ်ႉပဵၼ်ပုၼ်ႈၽွၼ်းလီ မၼ်းပဵၼ်ဝူတ်ႈၵၢမ်ႇၼႃႇ ဢမ်ႇလီႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ မဵတ်ႉတႃႇတေႃႇၵၼ်ၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈၶႃႈ မိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉထိုင်မႃးထိုင်ႁူင်းထိုင်ႁိူၼ်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၸေႇယတိတ်ႉထိၶႃႈ။ တေၸႃႉႁဵၼ်းႁူႉတၢင်းႁူႉတၢင်းမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လႆႈလီၶႃႈၼေႃႈ။ တေၸႃႉတႅၵ်ႇ တႅၵ်ႇတီႈၼႆႈ တေႁဵတ်းဝၢၼ်ႈ တီႈၼႆႈ တေႁဵတ်းႁိူၼ်း တႅၵ်ႇဝႆႉလႆႈလီၶႃႈ။ သၢႆၶူၼ်ႁူဝ်လႆႈလီၶႃႈ။ မိူဝ်ႈၼႆႉ ၸိူဝ်ႉၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်မင်ႇၵလႃႇ ၼင်ႇတီႈႁဝ်းပၢတ်ႉထၼႃႇ တေၸဵဝ်းလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးယဝ်ႉ တေၸဵဝ်းဢွင်ႇပွင်ႇဝႃႈ သူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တႃႇတီႈတေလႆႈ ပုၵ်ႉၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉဢမျႃးႁဝ်းၶႃႈ ဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်းၼႆ ပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႃႈ။ တေဢဝ်ၼႆႉၵႂႃႇၵေႃႈ တေၵိုၼ်းတိၵ်းတိၵ်းဢႃႈ ပီႈၼွင်ႉႁဝ်းၶႃႈ။ ႁဝ်းၵေႃႈသတိပႃး ၵူဝ်ပီႈၼွင်ႉႁဝ်းၶႃႈ ၺႃးတဵၼ်းတူႉၼေႃႈ ၵူဝ်ပိူၼ်ႈပႅတ်ႉလႅၼ်တေႃႇပီႈၼွင်ႉတႆးႁဝ်းၶႃႈ။ တဵၼ်းၶၢဝ် ပေႃႇၸေးလေးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈမီးသွင်လႅမ်ႈၵႃႈၼၼ်ႉၵူၺ်း။ လႅမ်ႈၼိုင်ႈလႄႈ ၸေးၽိူၵ်ႇၸေးမၢၼ်ႇႁေႃႇဝႆႉ၊ လႅမ်ႈၼင်ႇပၢတ်ႈသွင် ၸိုဝ်ႈဝႃႈ မဵတ်ႉတႃႇပႃႇရမီႇလႄႈ ၸေးလိူင်ၸေးမၢၼ်ႇႁေႃႇဝႆႉ တေလႆႈမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း ၸုၵ်းမုၼ်းပဝ်ႇၵႃႇထႃႇသၢင်ႈၸႂ်ယဝ်ႉ။ ဢၼ်ၼၼ်ႉတေလႆႈမႃးၸွမ်းတဵၼ်းၼိုင်ႈၸုမ်ႇၶႃႈ။ တေလႆႈတဵၼ်းသွင်လႅမ်ႈ တေဢဝ်လၢႆၸုမ်ႇ ႁဝ်းၵေႃႈၶျွင်းတူၺ်းၶႃႈ။ ၼိုင်ႈၸုမ်ႇတေႃႇၼိုင်ႈထူင် တဵၼ်းဢၼ် ၼိုင်ႈၸုမ်ႇၶွင်တဵၼ်းႁွမ်ၸဝ်ႈၶုၼ်သိၵျႃး တေလႆႈမၢၵ်ႇၶွၼ်မၢၵ်ႇႁၢၼ်ၼိုင်ႈထူင်ဢွၼ်ပႃး ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸေႇတၼႃႇၸဝ်ႈပဵၼ်ၶွင်ၵႃႉၶွင်ၶၢႆ ၵႂႃႇပုၵ်ႉၸေႃႇတီႈလႂ်ၵေႃႈ တူၺ်းႁႂ်ႈလီလီ ပီႈၼွင်ႉႁဝ်းၶႃႈ။ ႁဝ်းတေလႆႈတၢင်ႇပၢၼ်းတၢင်ႇၽိူၼ်ၵေႃႈ 109 ၶၼ် 8 ပျႃး 198 ဝၢတ်ႇ ၼမ်သေၼႆႉၵေႃႈ ဢမ်ႇလႆႈ ဢေႇၵႂႃႇၼႆႉၵေႃႈ ဢမ်ႇလႆႈ။ ၸေႇတၼႃႇၼမ် ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်။ ပေႃးပဵၼ်တီႈၵၢၼ်တီႈၵျွင်း ဝဵင်းၵဵင်းမႆႇ ပုၵ်ႉၸေႃႇလႆႈတီႈလဵဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ၵႂႃႇပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၸွမ်တွင်းၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ။ ပေႃးႁဝ်းၶႃႈလုၵ်ႉတၢင်းလွႆလေႃႇၵႂႃႇ ႁဝ်းၶႃႈၵႂႃႇၺႃးတၢင်းသၢမ်ၽႄ ငွၵ်းၵႂႃႇ ၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း တေၺႃးတၢင်းသၢမ်ၽႄထႅင်ႈတီႈၼိုင်ႈ ငွၵ်းၵႂႃႇၽၢႆႇသၢႆႉ ၵႂႃႇတိၵ်းတိၵ်း လၢၼ်ႈတလၢင်း သုမ်ႉၽၵ်းတူယဝ်ႉ။ သုမ်ႉၽၵ်းတူ ၼၢင်းပၢတ်ႈသွင် ယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ၵႂႃႇႁိမ်းႁွမ်းၺႃးၵေႃႈ တွင်ႈထၢမ် သႅင်ႇမႄႈတိမ် သႅင်ႇလႂ်ၶႃႈ၊ လၢၼ်ႉသီတႃၽွၼ်း လၢၼ်ႉလႂ်ၶႃႈ၊ တွင်ႈထၢမ်ပိူၼ်ႈႁိမ်းႁွမ်းၼၼ်ႉၶႃႈၼေႃႈ။ ယဝ်ႉ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီးယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်း တႄႇၼၢင်းၽိူၵ်ႇဢၢင်ႇၶၢဝ် ၸွင်ႇပႃးႁွတ်ႈပႃးၽႅဝ် ပေႃႈၸေးလေး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ယႃႇၶေႇၶျႃႇ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ ၼႅတ်ႈၶႃႈ ၽႂ်ၶႃႈ ၸိူဝ်းၸႃႉယူႇယၢၼ်ၵႆ ၵူမ်ႈတၼ်းၶိုတ်းပိူၼ်ႈၶႃႈ။ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းသၢင်းလုင်းလွမ်း ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇၼႂ်းဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၽွင်းယၢမ်းလိူၼ်ႁႃႈမႂ်ႇ မိူဝ်ႈၼႆႉမႂ်ႇ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းယဝ်ႉၼႆလႄႈ မိူဝ်ႈၽုၵ်ႈၵေႃႈ တေပဵၼ်ဝၼ်းၽိတ်ႈၶႃႈ၊ တေပဵၼ်လိူၼ်ႁႃႈမႂ်ႇ ၶိုၼ်ႈ 14 ၶမ်ႈ ပွၵ်ႈတႃႇႁူႉတီႈၼိုင်ႈ တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈသီႇ။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်ဝၼ်းၽိတ်ႈ ၵွပ်ႈပိူဝ်ႈဝႃႈ လိူၼ်ႁႃႈ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ၵျႃႇသပတေး ဝၼ်းၽတ်းတီႈသွင် ၼႂ်းလိူၼ်ႁူဝ်တီႈသီႇ တေပဵၼ်လိူၼ်ႁႃႈမူၼ်း။ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတဵတ်ႈ ၽူႈပဵၼ်ပေႃႈပဵၼ်မႄႈ တႆႈပၼ်လုၵ်ႈလၢင်းလုၵ်ႈလၢၼ်ၶႃႈ။ ပိင်ႇၺႃႇသီႇ တၢင်းႁူႉတၢင်းမေႃတၢင်းလႅတ်းသႅဝ်း လုၵ်ႈလၢင်းလုၵ်ႈလၢၼ်ႁဝ်း မၼ်းပႆႇၶႅၼ်ႇလူင်ႉလႅၼ်ႇ ဢဝ်သႅင်ၽႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇၶွင်ၶဝ် တႅမ်ႈၼႃႇမၸိုဝ်ႈသဵင် ဢယွႆႈဢႃႇယု ဢသၢၵ်ႈ ဝၼ်းလိူၼ်ပီၵိူတ်ႇ ဢဝ်ၵမ်တီႈႁဝ်းတွင်းလႆႈ တႅမ်ႈတႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ တႆႈပၼ်ၼႂ်းလိူၼ်ႁႃႈမူၼ်းၶႃႈ။ ၽူႈလႂ်ၵူဝ်းၵႆႇတႆႈ တၢင်းလၵ်းလႅမ်ဝႃႈ တၢင်းႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ဝႃႈ ၼင်ႇႁိုဝ်ၽူႈလႂ်ၵူဝ်းၵႆႇတႆႈ ၵူၼ်းလူင်ၵေႃႈယဝ်ႉ ပဵၼ်ပေႃႈၵူၼ်းမႄႈၵူၼ်းၵေႃႈယဝ်ႉ ၼင်ႇႁိုဝ်တေမီးတၢင်းလႅတ်းသႅဝ်း လူၵ်ႈလေႃးၵမၼ်းပၼ်ႇၵႂႃႇၵူႈမိူဝ်ႈၵူႈဝၼ်း ပိူၼ်ႈပၼ်ႇၵႂႃႇ ႁဝ်းၵေႃႈပၼ်ႇ၊ ပိူၼ်ႈပၼ်ႇၶိုၼ်ႈ ႁဝ်းၵေႃႈပၼ်ႇၶိုၼ်ႈ၊ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ ၽူႈယႂ်ႇၵူၼ်းလူင်ၵေႃႈယဝ်ႉ တႆႈၵၼ်ၼႂ်းဝၼ်းၼၼ်ႉၶႃႈ။ မွင်ၵေႃႉ ဢလူဝ်း လွင်ႈဢိတ်းလဵဝ်ၵူၺ်း ဝူၼ်ႉဢမ်ႇလႆႈ ပေႃႈၸေးလေး၊ မိူဝ်ႈပူၼ်ႉမႃး ဝူၼ်ႉလႆႈ ႁဵတ်းဢမ်ႇလႆႈ၊ မိူဝ်ႈလဵဝ် ဝူၼ်ႉၵေႃႈလႆႈ ႁဵတ်းၵေႃႈလႆႈၶႃႈ။ တၢင်းၶီယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈႁဝ်းၶႃႈ တင်းၽူဝ်တင်းမေးၼႆႉ ဢမ်ႇလႆႈၸႂ်ႉတေႃးသ ဢမ်ႇလႆႈၸႂ်ႉလေႃးၽ ဢွၼ်ႁူဝ်ထူဝ်းတၢင်း ၵႅတ်ႇလႅၼ်ၵိလေႇသႃႇ လေႃးၽ တေႃးသ လႆႈ။ ၼၼ်ႉၵေႃႈ ပဵၼ်သင်လႃႇ ပတိပတ်တိ ပုၵ်ႉၸေႃႇလူး၊ ပုၵ်ႉၸေႃႇမႃး ၽူဝ်မေးပိူၼ်ႈ သူးတွင်းထိုင် ႁူမ်ႈႁွမ်းပွင်ၵၼ်လူး။ သူတႆႈလႄႈ ႁဝ်းတေဝႆႈၸွမ်း ၼၼ်ႉလူး ၼႃႇ။ ပိူၼ်ႈထုၵ်ႇမေႃပေႃးၵႂၢမ်း ပဵၼ်ဝူဝ်းသိူင်းလဵဝ်ၵၼ်ၼႃႇ၊ ပဵၼ်ၵွင်ႈမွင်း ဢဝ်ၵွင်ႈမွင်းသိူင်းၼၼ်ႉၼေႃႈ။ ပိူၼ်ႈလၢမ်းထႃႈၵၼ် ပေႉၵိၼ်ၵၼ် ပဵၼ်ၼင်ႇၼႆၶႃႈ။ ပီႈၼွင်ႉမႄႈလိမ်းမႄႈတႅင် တူၺ်းဢဝ် ပီႈၼွင်ႉဝၢၼ်ႈမိုတ်ႈၵႃႈ ပီႈၼွင်ႉတၢင်းမႄႈတႅင် မိူဝ်ႈလဵဝ် ပိူၼ်ႈပုၵ်ႉၸေႃႇၸမ် ၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈဢူႈ။ ဢေႃႈ ဢၼ်မိူဝ်ႈလဵဝ်ၼႆႉ ၶႃႈႁဝ်းတေၵႂႃႇပုၵ်ႉၸေႃႇဢဝ်တဵၼ်း တီႈၼမ်ႉမေႃႇသႃႇဝႃႇ တွင်ႇတေတၼ်းၶိုတ်းပိူၼ်ႈ ဢမ်ႇႁူႉၶႃႈၼေႃႈ။ ၵူဝ်ၵႂႃႇသေဝေးလႃးလၢႆလၢႆၶႃႈၼႆႉ တွင်ႇမီးၶႃႈ။ ယူႇဝၢၼ်ႈလႂ်လူး။ ယူႇတူၼ်ႈၸူၵ်ႉ ၸႆးပရႃးၵၢၼ်းၼႆႉၶႃႈ။ ဢေႃႈ ဢေႃႈ လႆႈ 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 ၵႂႃႇတၼ်းၶိုတ်းယူႇၶႃႈ လုၵ်ႈဢွၼ်ႇ တိုၵ်ႉၵႂႃႇသူင်ႇၵၼ်ၼေႃႈ။ ဢေႃႈ ဢေႃႈ ၵေႃႈဢၼ်တေၵႂႃႇဢဝ်လၢႆလၢႆသုတ်ႉဢိတ်းၼႆၶႃႈ ၵူဝ်ဢမ်ႇတၼ်း ၵူဝ်ဢမ်ႇမီးၼႆၶႃႈ ၵူဝ်ထၢမ်ဢူႈၵွၼ်ႇၼႆၶႃႈ။ တွင်ႈထၢမ်ဢွၼ်တၢင်းၼၼ်ႉ တေလႆႈၵၢၼ်ၵႂႃႇၵၢၼ်ၵႂႃႇၵႂႃႇၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ၸိူဝ်းသေၵမ်းၶႃႈ ပီႈၼွင်ႉတၢင်းၼႆႉ ၵၢင်ယၢင်ႇၵၢင်ၼႃႈ။ ၶႃႈ ဢေႃႈၶႃႈ ႁဝ်းၵေႃႈ မၼ်းၵမ်ၼူတ်းၵေႃႈ ပိူၼ်ႈတင်ႈလၢၼ်ႇႁေၵေႃႈ ႁမ်ႉၵူဝ်ၶႃႈၼေႃႈ ပေႃးဢမ်ႇၵႂႃႇၸဝ်ႉဢိတ်းၼႆၵေႃႈ ၵူဝ်တၼ်းၼႆၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင် ၸိူင်ႉၼႆလူးၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ မိူဝ်ႈလဵဝ်ၶႃႈ။ မႃးထိုင်ၼမ်ႉမေႃႇသႃႇဝႃႇၶႃႈ တွၼ်ႈၼႆႉ ဢေႃႈ ပုၵ်ႉၸေႃႇမိူဝ်းတွင်ႇတႆႈလႆႈၶႃႈႁႃႉ မိူဝ်ႈၼႆႉ။ ၶႅမ်ႉၼႃႇလုၵ်ႈ ၶႅမ်ႉၼႃႇလုၵ်ႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ၽုၵ်ႇၸေႃႇၵၼ်ၼႆႉ လႆႈယဝ်ႉၼေႃႈ။ ဢေႃႈ မႃးၽႅဝ်ၶႃႈ။ လီ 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 လွတ်ႈၽေးလွတ်ႈဢၼ် ၽေးၵၢင်ယၢၼ်ၵၢင်လူင် ဢလၢင်းၽိတ်းပၢင်းမႃးတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ်ၼႃႇ။ ဢေႃႈၶႃႈ ဢဝ်မိူဝ်းယူႇပႅတ်ႇသုတ်ႉၶႃႈ ဢေႃႈပေႃႈ။ ဢဝ်လူၺ်ႈ လူၺ်ႈ လူၺ်ႈ လီ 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 ၵေႃႈၵႆႉတႆႈမႃးၼေႃႈ ၵျၢင်ႉလီၵမ်လီ မႅတ်ႉတႃႇမင်ႇၵလႃႇပၼ် ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ်ၼႃႇ။ ၶႃႈ ၸူမ်းမႃးၶႃႈပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ဢေႃႈၶႃႈ။ ဢၼ်ၼႆႉ ပေႃႈၸရေးႁႃႉ။ ၸႂ်ႈယဝ်ႉၶႃႈ ဝႃႈႁိုဝ်ၶႃႈလႃႇ။ ၶႃႈဝႃႈ ၶႃႈၶႂ်ႈလႆႈတဵၼ်း မိူဝ်ႈၼႆႉ ၸွင်ႇထႅမ်မႃး ၸွင်ႇလီ။ ၵႂႃႇပုၵ်ႈၸေႃႇတီႈလႂ်မႃးၶႃႈလႃႇၼႆႉ။ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသဝႃးၶႃႈ။ ၼမ်ႉမေႃႇသဝႃး တႆႈဝၼ်းထီႉ 31 ၼႃႇ ဝၼ်းထီႉ 31 လိူၼ် 5 မႂ်ႇၶိုၼ်ႈ 13 ၶမ်ႈ ၶႅမ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ ဢေႃႈၶႃႈ။ ယူႇဝၢၼ်ႈလႂ်ၶႃႈလႃႇ။ ႁႄႇလူဝ်ႇ ယူႇဝၢၼ်ႈလႂ်။ ယူႇမႄႈႁၢင်ႈၼႆႉၶႃႈ။ ပီႈၼွင်ႉမႄႈႁၢင်ႈမႄႈသုၼ်ၼႆႉၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ႁႄႇလူဝ်ႇၶႃႈပေႃႈ။ ဝႃႈႁႄႇလူဝ်ႇ။ ပေႃႈၶႃႈ ပေႃးဝႃႈတႆႈဢဝ်ၼႆ ၵူၼ်းဝၼ်းၸၼ်ၼႆႉ တေလႆႈတႆႈဝၼ်းလႂ်ၶႃႈ။ ဝၼ်းထီႉ 31 ဢင်ႇၵႃႇ ဝၼ်းၵၢၼ်းထီႉ 31 လိူၼ် 5 မႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း လႆႈလီၼေႃႈ။ မိူဝ်ႈၽုၵ်ႈၶႃႈပေႃႈ။ ဢေႃႈ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ပုၵ်ႈၸေႃႇမႃးလႄႈလူး။ တီႈဝတ်ႉၽြႃးသိၼ်ဢေႃႈ။ လႆႈ လႆႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ၸေႈလိူင်ဝႆႉၽၢႆႇၶႂႃ ဢေႃႈၶႃႈ ၶႃႈ ၸူမ်းၶႃႈ။ ယိၼ်းလီမႂ်ႇသုင်။ တေလႆႈတႆႈလၢႆမူင်းၶႃႈၼၼ်ႉပေႃႈ။ ပေႃးၵၢင်ၼႂ် ဢွၼ်တၢင်း 9 မူင်း၊ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉဢေႃႈ။ ဢေႃႈၶႃႈ ၶႃႈ ၸူမ်းယဝ်ႉၶႃႈပေႃႈ။ မႂ်ႇသုင်လူး။ ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ၶႃႈ ၶႃႈ ယွၼ်းထၢမ် ပေႃႈၸရေး ဝၼ်းလိူၼ်မူၼ်းၼႆႉ ဢီႈသင် ၽတ်းၵမ်ႇၽဝႃႇလႆႈၵေႃႈ။ ဢေႃႈ လႆႈၶႃႈ ဢေႃႈ လႆႈလီၶႃႈ ဢေႃႈ။ ဢေႃႈ လိူၼ်မူၼ်းလႆႈၶႃႈၼႃႈ။ ဢေႃႈ။ တေၽတ်းၵမ်ႇၽဝႃႇတီႈႁိူၼ်းၶႃႈၼေႃႈ။ ဢေႃႈ တီႈႁိူၼ်းဢေႃႈ တီႈၽတ်း။ ႁႄႇလူဝ်ႇ ဢၼုမေႃးတၼႃႇ သႃႇထုၶႃႈ။ ၸွင်ႇတေႁေႃးလိၵ်ႈပႃးႁိုဝ်။ ဢီႈသင်ၶႃႈ။ ၸွင်ႇတေႁေႃးလိၵ်ႈပႃးႁိုဝ်။ ဢေႃႈ ႁေႃးလိၵ်ႈပႃးဢေႃႈ။ ၶႅမ်ႉၼႃႇ ၶႅမ်ႉၼႃႇ ဢၼုမေႃးတၼႃႇ သႃႇထု လိူၼ်မူၼ်းလႆႈ ဢမ်ႇပဵၼ်သင်ၼႃႇလုင်းၼႃႇ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇ မိူဝ်ႈလဵဝ်။ ယူႇတၢင်းၽူးၶႃးလိူၼ်ၼႆႉၶႃႈၼႄႈ။ မႄႈၽူးၶႃးၼႄႈ။ ဢေႃႈ ၽူးၶႃး တၢင်းသၼ်ၵမ်ႇပႅင်းၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢၼုမေႃးတၼႃႇ သႃႇထုၸွမ်းၼႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉသၼ်ၵမ်ႇပႅင်းၼႄႈ။ ဝဵင်းၵုမ်ၵၢမ်ဢေႃႈ။ ၸမ်ၼႆႉၼေႃႈ။ ဢေႃႈ ၸမ်ဢေႃႈ ဝဵင်းၵုမ်ၵၢမ်။ လႆႈ လႆႈ ယူႇလီမၢၵ်ႈမီး ဢၼုမေႃးတၼႃႇ သႃႇထုၸွမ်းၼႃႈ။ ၶႃႈ ၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ ၶႃႈ။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁပ်ႉမၢဝ်ႇပီ ထိုင်ၶိင်ႇမိူဝ်ႈပွႆႇၶၢဝ်းသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ။ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်း သိူဝ်းမူၼ်ႈၵျေႃႇ။ မႃးလႄႈယိုင် ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး။ သွၼ်ၼမ်ႉၽြႃး ႁၼ်မၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ။ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။ ထုင်ႉဢွၼ်ႇၸိူဝ်ႉတႆးႁဝ်းမီးဝႆႉ ၸၢႆးၵူဝ်ဝၢႆးမွတ်ႇႁၢႆ ၸူဝ်ႈပႆႇတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ။ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ဢူၵ်းၼႂ်းၸႂ် ႁူတ်းလႄႈယိုင် ဝၢင်းၶႂၢင်ႉပွႆႇႁႂ်ႈၼၢင်းၼွင်ႉသိူဝ်း ၼၢင်းၼွင်ႉသိူဝ်း ၸၢႆးမၢဝ်ႇတေယွၼ်းႁူတ်းၼမ်ႉယဝ်ႉ ပေႃးသူၼၢင်းယႃႇဢၢႆ ပေႃးမၢဝ်ႇပီႈယွၼ်းႁၵ်ႉၼွင်ႉၼႆ ဢေႃႈၼၢင်းၼွင်ႉယႃႇဢၢႆ။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁပ်ႉမၢဝ်ႇပီႈ ထိုင်ၶိင်ႇမိူဝ်ႈၶၢဝ်းပွႆးသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ။ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်း သိူဝ်းမူၼ်ႈၵျေႃႇ သိူဝ်းမူၼ်ႈၵျေႃႇ။ မႃးလႄႈယိုင် ႁဝ်းႁူမ်ႈၵႂႃႇမူၼ်ႈ သွၼ်ၼမ်ႉၽြႃး သွၼ်ၼမ်ႉၽြႃး။ ႁၼ်မၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ။ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။ ထုင်ႉဢွၼ်ႇၸိူဝ်ႉတႆးႁဝ်းမီးဝႆႉ ၸၢႆးၵူႈဝၢႆးမွတ်ႇႁၢႆ ၸူဝ်ႈပႆႇတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ။ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ဢူၵ်းၼႂ်းၸႂ်။ ႁူတ်းလႄႈယိုင် ဝၢင်းၶႂၢင်ႉပွႆႇႁႂ်ႈၼၢင်းၼွင်ႉသိူဝ်း ၼၢင်းၼွင်ႉသိူဝ်း။ ၸၢႆးမၢဝ်ႇတေယွၼ်းႁူတ်းၼမ်ႉယဝ်ႉ ၼွင်ႉဢွၼ်ႇၸၢႆးယႃႇပၢႆႈ။ ပေႃးမၢဝ်ႇပီႈယွၼ်းႁၵ်ႉၼွင်ႉၼႆ ဢေႃႈၼၢင်းၼွင်ႉယႃႇဢၢႆ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ယွၼ်းသွၼ်ၼမ်ႉၶႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆး တၢင်းယဵၼ်ငႄႈၵႂၢမ်းပေႃႈၵႂၢမ်းမႄႈ ပိူၼ်ႈသင်ႇသွၼ်သုင်မႃး ဢေႃးဝႃႇတ ႁႄႇလူဝ်ႇ ၸၢႆးတႆးဢၼ်ဝႃႈၼၼ်ႉ ပေႃးပိူၼ်ႈပၼ်ႁူတ်း ပိူၼ်ႈၵေႃႈဢမ်ႇၸႂ်ႈႁိုဝ် ပိူၼ်ႈၵေႃႈဢမ်ႇႁူတ်း ပီႈၼွင်ႉႁဝ်းၶႃႈ။ လွင်ႈသွၼ်ၼမ်ႉတေႃႇၵၼ် သွၼ်ၼမ်ႉလႄႈႁူတ်းၼမ်ႉၼႆႉ မၼ်းပႅၵ်ႇပိူင်ႈၵၼ်ၶႃႈ။ သွၼ်ၼမ်ႉၼႆႉၼေႃႈ ဢေႃႈ ယွၼ်းသွၼ်ၼမ်ႉဢိတ်းၶႃႈ သၢဝ်ဝၢၼ်ႈတႂ်ႈ၊ ယွၼ်းသွၼ်ၼမ်ႉဢိတ်းၶႃႈ သၢဝ်ဝၢၼ်ႈၼိူဝ်၊ ပိူၼ်ႈပၼ်ဢၶႂၢင်ႉ ၸင်ႇၵွႆႈသွၼ်။ ပေႃးပိူၼ်ႈမီးတၢင်းယဵၼ်ငႄႈ ဢလူဝ်ႇလူဝ်ႇ ႁၼ်ၽႂ်ၵေႃႈ ႁၢတ်ႇသႂ်ႇၽတ်ႉသႂ်ႇ ၸိူင်ႉၼႆၶႃႈ။ တၢၼ်ႇတီႈလႆႈဢဝ်ၼမ်ႉၵတ်းၼမ်ႉယဵၼ် ၸပ်းၵၼ်ပဵၼ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီတေႃႇၵၼ် ၶိုၼ်းလႆႈဢဝ်ပဵၼ်ၼမ်ႉယဵၼ်ပဵၼ်ယၢၼ်ႇသူႇတေႃႇၵၼ် ၽိတ်းၵၼ်မေႃးမေးၵၼ် ၵဝ်ႁႂ်ႈမၢၵ်ႇတႃမိုဝ်းမႂ်း မႂ်းႁႂ်ႈမၢၵ်ႇတႃမိုဝ်းၵဝ် ဢူဝ်ႈ ႁဵတ်းၵႂႃႇႁဵတ်းမႃး ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် မေႃးမေးၵၼ် ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ၼႃႈဝၢၼ်ႈၵေႃႈတႅၵ်ႇယၢႆႈထႅင်ႈ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၼေႃႈ။ တၢင်းယဵၼ်ငႄႈၵႂၢမ်းပေႃႈၵႂၢမ်းမႄႈ ၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတူၵ်းယူႇဝၢၼ်ႈမိူင်းလႂ်ၵေႃႈ ဢဝ်တၢင်းယဵၼ်ငႄႈၵႂၢမ်းပေႃႈၵႂၢမ်းမႄႈ သင်ႇသွၼ်သုင်မႃး ဢေႃးဝႃႇတ ၵျၢင်ႉၵမ်ၼပ်ႉယမ်ၵၼ်ၼေႃႈ။ လုၵ်ႈလၢၼ်ပီႈၼွင်ႉတႆးၶႃႈ လွပ်ႈမူၼ်ႈတူၼ်ႈၸႂ်ပၼ်ယဝ်ႉၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႉၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၽႂ်ၶႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၼေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႈလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂႃႇပုၵ်ႉၸေႃႇတီႈသႅင်ႇၼၢင်းဢႃးၽႃး တီႈပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ တီႈသႅင်ႇၼွင်ႉၼၢင်းပေႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈၼေႃႈ ၸိူဝ်းၸႃႉယူႇယၢၼ်ၵႆဢေႃႈ ၼႅတ်ႉၶႃႈ ၽႂ်းၶႃႈ ၵူမ်ႈတၼ်းၶိုတ်းပိူၼ်ႈၼေႃႈ။ ၶႄႇၶၢင် ယၢင်း တႆး ပလွင် ပဢူဝ်း ပိူၼ်ႈတေၸူဝ်းၵၼ် ပုၵ်ႈၸေႃႇတႆႈၵၼ်တင်းၼမ်ၶႃႈ။ ဝဵင်းလမ်းပၢင်း ပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ။ ၸိူဝ်းၸႃႉယူႇယၢၼ်ၵႆ လႆႈလိုဝ်ႈလႆႈၵိုတ်း ဝၼ်းသွင်ဝၼ်းၼႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃး ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ႁႂ်ႈႁဝ်းလႆႈၵျိူဝ်းၸႃး လႆႈၵူဝ်းၵႂၢႆႇတႆႈလိူၼ်ႁႃႈမူၼ်း လႆႈၵူဝ်းၵႂၢႆႇတႆႈဝၼ်းသၢင်းၵျၢၼ်ႇလူင်း သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ၼႂ်းဝၼ်းဢင်းၵၢၼ်း တီႈ 14 လိူၼ်ႁႃႈလွင်ႈ 12 ၶမ်ႈၼၼ်ႉၶႃႈ။ ဝၼ်းၼၼ်ႉ သၢင်းၵျၢၼ်ႇလူင်း သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ လွႆၵဵဝ်ႇဢၼ်ၶဵဝ်ပိူဝ်ႉပႅတ်ႈၵၼ်ၶႃႈ။ ဝၼ်းလႅၵ်ႈလၢႆႈ ပီၵေႃးၸႃႇ ဝၼ်းလႅၵ်ႈလၢႆႈ ပီပိုင်ႈပီဢိင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းသၢင်းၵျၢၼ်ႇၶိုၼ်ႈ ၵျႃႇသပတေး ဝၼ်းၽတ်း တီႈ 16 လိူၼ်ႁႃႈလွင်ႈ 14 ၶမ်ႈ ဝၼ်းသိၼ်ဝၼ်းၽြႃးၼၼ်ႉ ႁႂ်ႈလႆႈၵူဝ်းၵႂၢႆႇတႆႈ ဝၼ်းတီႈသၢင်းၵျၢၼ်ႇၶိုၼ်ႈ တႄႇငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈ ပီၵေႃးၸႃႇ 1388 ၶု မႃႉတေမႃးဝၼ်းၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ ငူးဢွၼ်ႇတေမိူဝ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 15 လိူၼ်ႁႃႈလွင်ႈ 13 ၶမ်ႈ ဝၼ်းၽိတ်ႈၼၼ်ႉၼႆလႄႈ ငူးဢွၼ်ႇၵေႃႈမိူဝ်း ၵမ်းၼၼ်ႉၵေႃႈ မႃႉၵေႃႈတေမႃးတၢင်ႇတီႈယဝ်ႉ ပဵၼ်ၼင်ႇၼႆၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ပၢႆပေႃးၸိူဝ်းၸႃႉတေလႅၵ်ႈလၢႆႈ ပီပိုင်ႈပီဢိင် ၸိူဝ်းၸႃႉတေသုတ်းတေသဵင်ႈ ပီမႃႉၶၢမ်ႇ ၼႃႇ 1387 ၶု ယဝ်ႉၵေႃႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ ၼႂ်းပီ 1388 ၶု ၼႂ်းပီမႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တၢင်းလၢၼ်ႉသွင်ၶႃႈၼႃႈ။ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈ။ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢုရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်းၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈ ဢၼ်ၼႆႉၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶဝ် တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈလၢပ်ႈ ပေႃႈၸေးလေး တေလႆႈႁဵတ်းၼင်ႇႁိုဝ်ဢေႃႈ။ လႆႈၶႃႈ ယွၼ်းလွမ်မုၼ်တူၼ်ႈၸႂ်ပၼ်ထႅင်ႈဢိတ်းၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဢေႃႈၶႃႈ။ ဢေႃႈ ၶႃႈ ပဵၼ်ၸိုဝ်ႈဝႃႈ ပဵၼ်ၸၢႆးထုၼ်းၼႆၶႃႈ။ ယၢႆႉၵၢၼ် ယၢႆႉငၢၼ်း ယၢႆႉႁႃၼၢႆးၸၢင်ႈမႂ်ႇ ယဝ်ႉၵေႃႈ တေမိူဝ်းယူႇႁွင်ႈၸဝ်ႈၼၢႆးၶဝ် ယဝ်ႉ တေလႆႈမိူဝ်းပဵၼ်ဝၼ်းလႂ်ၶႃႈ။ ဝၼ်းထီႉ 1 လႆႈၶႃႈ။ မီးဝၼ်းထီႉ 31 မိူဝ်ႈၼႆႉၼေႃႈ၊ ဝၼ်းထီႉ 31 မိူဝ်ႈၼႆႉ ယဝ်ႉၵေႃႈ ဝၼ်းပွၵ်ႈတေႃႇႁူး ဝၼ်းပုတ်ႉထီႉ 1 မိူဝ်ႈၽုၵ်ႈၶႃႈၼႃႈ။ ဢေႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ဢဝ် ဝဵင်းပႃႇပဝ်ႉၶႃႈ။ ဝၢၼ်ႈလႂ်လႃႇၼွႆႉ။ ဢေႃႈ ယူႇတၢင်းဝဵင်းပႃႇပဝ်ႉၼႆႉ ယူႇမႄႈၶၸၢၼ်း မႄႈႁၢင်ႇၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ။ ဢေႃႈ ပုၵ်ႈၸေႃႇတဵၼ်းတီႈတိုၵ်းသီလိူင်လိူင် တီႈမႄႈၶၸၢၼ်းၼႆႉၶႃႈ။ ဢေႃႈ။ လႆႈ လႆႈ လႆႈ။ ယူႇလီမၢၵ်ႈမီးၵၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈ ဢေႃႈ မႂ်ႇသုင် ဝၼ်းထီႉ 1 ၶႃႈၼေႃႈ။ မိူဝ်ႈၼႆႉလႆႈ မိူဝ်ႈၽုၵ်ႈလႆႈလုၵ်ႈ လႆႈတင်းသွင်ဝၼ်းၼေႃႈ။ ဢေႃႈ ဢေႃႈၶႃႈ။ ၶႃႈ မႂ်ႇသုင် ၼႆႉလုၵ်ႈ။ တီႈမႄႈဢၢႆး ၸွင်ႇမီးတဵၼ်းၶႃႈ။ ႁဵတ်းသင်ၶႃႈၵေႃႈ။ တဵၼ်းၸွင်ႇမီးတီႈၶႃႈ တီႈမႄႈဢၢႆးၶႃႈ။ ဢေႃႈ တီႈမႄႈဢၢႆး တီႈပီႈၼၢင်းလႃႉ ပီႈၸၢႆးၶမ်း လႆႈဢွၵ်ႇၵႂႃႇပုၵ်ႈၸေႃႇလႆႈၶႃႈ။ ဢေႃႈ လိူၼ် 6 မႂ်ႇၼႃႇ ယူႇတၢင်းဝၢၼ်ႈၶၢႆးၶႃႈ။ လိူၼ် 6 မႂ်ႇၼႆႉ ႁဵတ်းႁိူၼ်း ပုၵ်ႈႁိူၼ်းဝၼ်းလႂ်လီၶႃႈ။ ပုၵ်ႈဝၼ်းထီႉ 19 လိူၼ် 6 မႂ်ႇၶိုၼ်း 3 ၶမ်ႈ လႆႈလီဢေႃႈ။ ဝၼ်းထီႉ 18 ၶုတ်းႁုမ်ႇၶုတ်းလုမ်ၼေႃႈ။ ဝၼ်းထီႉ 19 ပုၵ်ႈၶႃႈၼႃႈ။ ဢေႃႈၶႃႈ။ ယိၼ်းလီၶႃႈ ၸူမ်းၸွမ်း ႁႂ်ႈထိုၵ်ႇသေၵမ်းၶႃႈ။ လိူၼ်မႂ်ႇ 3 ၶမ်ႈၼေႃႈ။ ဢေႃႈၶႃႈလုၵ်ႈ။ ၶႃႈ ၸူမ်းၸွမ်း။ ၵေႃႈလဵၵ်ႉ ၸႃႇတိမိူင်းလႂ်ၼႆႉ။ ယူႇမိူင်းပဵင်း။ ၶႃႈ။ ပီႈၼွင်ႉမိူင်းပဵင်းၼေႃႈ။ ၶႃႈ။ ၸူမ်းၸွမ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ၶႃႈ မႂ်ႇသုင်ၶႃႈ။ သုင်ၶႃႈ။ ပေႃႈၶႃႈ ပေႃႈ။ ဝႃႈႁိုဝ်လုၵ်ႈ။ ဢယင် မိူဝ်ႈၽုၵ်ႈၼႆႉ ယၢႆႉႁွင်ႈၼၼ်ႉ လႆႈၶႃႈၵေႃႈ။ လႆႈဢေႃႈလုၵ်ႈ လႆႈၶႃႈဢေႃႈလုၵ်ႈ။ ပႆယူႇတီႈမႂ်ႇ ဢေႃႈ တႆးတဵၼ်းႁွမ် ၸဝ်ႈၶုၼ်သိၵျႃး လႄႈ ၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈၶႃႈ။ ၵူႈပွၵ်ႈၵေႃႈ ၽုၵ်ႈၸွၼ်ႇတီႈလႂ်လႃႇ။ တီႈဢယင်ၵေႃႈ ဝတ်ႉဝဵင်းၵုင်းၵၢမ်ဢေႃႈ။ တီႈဝဵင်းၵုင်းၵၢမ်ၼေႃႈ။ ဢေႃႈၶႃႈ။ ယူႇလီမၢၵ်ႈမီးၼႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ၶႃႈပေႃႈ။ ယိၼ်းလီၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉၶႃႈ ပေႃးဝၼ်းပုတ်ႉၼႆႉ ယၢႆႉႁွင်ႈၸွင်ႇတေလႆႈၶႃႈပေႃႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ မီး 31 ဝၼ်းတီႈ 1 ၶၢႆႉလႆႈၼႃႈ။ ဢေႃႈၶႃႈ။ ၵႂႃႇယူႇတီႈမႂ်ႇ တႆးတဵၼ်းႁွမ် ၸဝ်ႈၶုၼ်သိၵျႃး လႄႈ ၸဝ်ႈတၢင်းထႃႇသေႇၼႃႈ။ ၼင်ႇႁိုဝ်တေယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၼႃႈ။ ဢေႃႈၶႃႈ။ မိူဝ်ႈၽုၵ်ႈၼႆႉၼေႃႈ။ လႆႈလီၶႃႈ လႆႈလီၶႃႈၼေႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇသၼ်ပႃႇတွင်းဢေႃႈ။ သၼ်ပႃႇတွင်းၼႆႉ ၽုၵ်ႈၸွၼ်ႇတဵၼ်းတီႈလႂ်ၼႆႉ။ ၶႃႈ ၵႂႃႇၽုၵ်ႈၸွၼ်ႇတီႈၵၼ်တင်းလမ်းပုၼ်းၼႆႉဢေႃႈ။ ဢေႃႈ တီႈဝဵင်းၸဝ်ႈမႄႈၶႃႈၼႄႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ ၶႃႈ ယႃႇလႄႇမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ၶႃႈ သႃႇထု ယိၼ်းၸူမ်းၼႃႈ။ ၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈႁဝ်းၵႂႃႇၽုၵ်ႈၸႃႉမႃး တဵၼ်းပေႃႈၸေးလေး။ ဢေႃႈ။ ယဝ်ႉၵေႃႈ တေတႆႈလႆႈမိူဝ်ႈလႂ်။ ၽုၵ်ႈၸွၼ်ႇတီႈလႂ်မႃးလႃႇလုၵ်ႈ။ တီႈတၢင်း ယၢင်ႇဝတ်ႉထၢင်ႇၼၼ်ႉ ဝတ်ႉ ယူႇလႂ်လႃႇ။ တၢင်းလႃႇဝူဝ်းၼႆႉ ၵႂႃႇတၢင်းလႃႇဝူဝ်း တၢင်းႁၢင်လူင်ၼႆႉ တၢင်းတၢင်းဝူၼ်ႉႁၢၼ်ၵႅဝ်ႈ ႁႂ်ႈယူႇၼၼ်ႉ။ တီႈၼႃႈၵျွင်းဝတ်ႉသီသုၽၼ်းၼၼ်ႉၼႄႇ။ တီႈသႅင်ႇမႃးလႆးသမုၼ်ၽႆးၼၼ်ႉၼေႃႈ။ ဢေႃႈ မႃးလႆး မႃးလႆး ၼၼ်ႉၼႃႇ။ ပေႃးတေလုၵ်ႈတေတႆႈ ဢဝ်ၸူၵ်ႈဢဝ်လၢပ်ႈ လုၵ်ႈတႆႈဝၼ်းထီႉ 31 လိူၼ် 5 မႂ်ႇၶိုၼ်ႈ 13 ၶမ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ယဝ်ႉၵေႃႈ တႆႈတႃႇတီႈတေ ဝၼ်းထီႉ 31 ၵၢင်ၼႂ်လႆႈၵၢင်ၶမ်ႈလီ တႃႇဝုၼ်ႇပုၼ်ႈၽွၼ်း ႁဝ်းတေလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၽွင်းယၢမ်း ၵႄႈၵၢင်ပီမႂ်ႇၼႆႉၼေႃႈ။ ပွႆးသၢင်းၵျၢၼ်ႇၼႆႉ ႁဝ်းတႆႈဝၼ်းလိူၼ်မူၼ်းၼႃႇလုၵ်ႈၼႃႇ လိူၼ် 5 မူၼ်း ဝၼ်းထီႉ 2 ၼေႃႈ။ ဢေႃႈ ပေႃးတႆႈဢဝ် ႁဝ်းတႆႈဝၼ်းထီႉ 31 ၼႆၼေႃႈ။ ၸူၵ်ႈလၢပ်ႈ ၸူၵ်ႈလၢပ်ႈ တင်းမၢၵ်ႈတင်းမီးၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်။ ထိူၵ်ႈ ၵျိူၵ်ႈၼင်ႇႁိုဝ် ႁႂ်ႈလႆႈၼင်ႇၼၼ်သေတႃႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈ ႁႂ်ႈပီႈၼွင်ႉႁဝ်းၶႃႈ မီးငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး။